မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ထၢမ်လႆႈသဵင်ၵွၼ်ႇ ၸွင်ႇသဵင်လႆႈလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈ ထၢတ်ႈပုင်ႇ ဢမ်ႇၼၼ်ၵေႃႈ ရုပ်ႈထၢႆႇၼႃႇ။ ႁဝ်းၶႃႈဝႃႈ ဢၼ်တီႈပိူၼ်ႈႁူႉၼမ် ဢၼ်ပိူၼ်ႈတႄႉ ႁၢင်ႈၼႃႇ ႁၢင်ႈ ဢၼ်ပဵၼ်ႁၢင်ႈပေႃႈႁဝ်း ႁၢင်ႈမႄႈႁဝ်း ႁၢင်ႈ ပေႃႈထဝ်ႈႁဝ်း ႁၢင်ႈမႄႈထဝ်ႈႁဝ်း ဢၼ်ႁဝ်းယူႇၼႂ်းႁိူၼ်းလဵဝ်ၵၼ်ၼႃႇ။ သင်ဝႃႈၶဝ်ၸဝ်ႈ လႆႈလပ်ႉလွႆငိုၼ်းလွႆၶမ်းၵႂႃႇယဝ်ႉၼေႃႈ၊ ပေႃးဝႃႈပေႃႈႁဝ်းမႄႈႁဝ်း လႆႈလပ်ႉလွႆငိုၼ်းလွႆၶမ်းၵႂႃႇယဝ်ႉၼႆ ၵမ်ႈၽွင်ႈၵေႃႈ လႆႈဢဝ်ႁၢင်ႈၶဝ်ၸဝ်ႈ မႃးဝႆႉ ၵွပ်ႈပိူဝ်ႈဝႃႈ ၶုၵ်းၸႂ်လႆႈၶဝ် မဵဝ်းၼိုင်ႈ၊ ၵွပ်ႈပိူဝ်ႈဝႃႈ ယၢမ်ႈမီးၵျေးၸူးတီႈၵၼ် မဵဝ်းၼိုင်ႈ၊ ၵွပ်ႈပိူဝ်ႈ ႁူႉၵုင်ႇၵျေးၸူးၵေႃႈၸႂ်ႈ၊ ၵွပ်ႈပိူဝ်ႈ တိုၵ်ႉၸႂ်ထိုင်ယူႇၼႆၵေႃႈၸႂ်ႈၼႃႇ၊ လွင်ႈၶုၵ်းၸႂ်လႆႈ ၶႂ်ႈၸႂ်ထိုင်ယူႇ။ ပဵၼ်လွင်ႈၸိူင်ႉၼၼ်လႄႈ ႁဝ်းၶႃႈတေဢဝ်လွင်ႈၵျၢမ်းပိုၼ်းလေႃးၵ မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ပေႃးဝႃႈၵေႃႉလႂ် ၽူႈလႂ် လႄႈ ပေႃႈမႄႈတၢႆၵႂႃႇ ပေႃႈထဝ်ႈမႄႈထဝ်ႈတၢႆၵႂႃႇသေ လႆႈဢဝ်ႁၢင်ႈၶဝ် မႃးဝႆႉတီႈႁိူၼ်း ပေႃးၼႆၸိုင် မိူဝ်ႈၼႆႉ သြႃႇမိူင်းလီ တေလၢတ်ႈၼႄ လွၵ်းလၢႆး ႁႂ်ႈမႅၼ်ႈၸွမ်း ၵျၢမ်းပိုၼ်းလေႃးၵ။ ပေႃးပဵၼ်ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ပေႃးပဵၼ်ႁုပ်ႈပေႃႈ ႁုပ်ႈမႄႈ ႁဝ်းၶႂ်ႈဢဝ်ၸပ်းတူဝ်ၼႆ သႂ်ႇၵွပ်ႇႁွႆႈၶေႃး သႂ်ႇၵွပ်ႇႁွႆႈၶေႃး ႁဵတ်းၸိူင်ႉလုင်းသြႃႇၼႆႉ ၼႆႉ သႂ်ႇၵွပ်ႇႁွႆႈၶေႃးႁႂ်ႈၼႆၶႃႈ။ ပေႃးသႂ်ႇၵွပ်ႇႁွႆႈၶေႃးၸိူင်ႉၼႆတႄႉ လႆႈၶႃႈ။ ႁုပ်ႈပေႃႈႁဝ်း ႁုပ်ႈမႄႈႁဝ်း ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ ဢၼ်ပဵၼ်ၶွင်လီ ပေႃႈမႄႈၼၼ်ႉၼႃႇၼေႃႈ ႁွႆႈၶေႃးလႆႈ။ ၵူၺ်းၵႃႈ ပေႃးပဵၼ်ႁၢင်ႈၼႃႇ ပေႃးပဵၼ်ႁၢင်ႈ ဢၼ်ၵႂၢမ်းမၢၼ်ႈႁွင်ႉဝႃႈ ထၢတ်ႈပုင်ႇၼႃႇ ပေႃးတႆးဝႃႈ ၶႅပ်းႁၢင်ႈ။ ပေႃးဝႃႈ ၽႂ်ဢဝ်ဝႆႉ တီႈႁပ်ႉၶႅၵ်ႇၼႃႇ တီႈႁပ်ႉၶႅၵ်ႇ ဢၼ်ၼႆႉၵေႃႈ ၽိတ်းၼႃႇ ၽိတ်းတႄႉတႄႉ။ ပေႃးၽႂ်ဢဝ်မႃးဝႆႉ ပေႃးႁဝ်းၶဝ်ႈႁိူၼ်းမႃးၵေႃႈ လႆႈႁၼ်ၵမ်းလဵဝ်ၼႃႇ ဝၢႆႇၼႃႈမၼ်းၵႂႃႇတၢင်းၽုၵ်ႈ ၽၵ်းတူလူင် ပေႃးၼႆ ဢၼ်ၼႆႉၵေႃႈ ၽိတ်းၼႃႇ ၽိတ်းယႂ်ႇၽိတ်းလူင်။ ၼင်ႇၵႃႈဝႃႈမႃးၼႆႉ ပဵၼ်လွင်ႈၽိတ်းယႂ်ႇၽိတ်းလူင် ပုၼ်ႈတႃႇလုၵ်ႈလုၵ်ႈလၢၼ်လၢၼ် ဢၼ်ၵိုတ်းတၢင်းၼွင်ႉတၢင်းလင် တုၵ်ႉၶ ႁႃၵိၼ်ယၢပ်ႇ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ်။ ဢၼ်ၼႆႉၵေႃႈ ၶႅပ်းႁၢင်ႈၶဝ် သင်ဝႃႈ လုၵ်ႈလုၵ်ႈလၢင်းလၢင်း လုၵ်ႈလၢၼ် တိုၵ်ႉၶုၵ်းၸႂ်လႆႈ ၶႂ်ႈၸႂ်ထိုင်ယူႇ ပေႃးၼႆၸိုင် လူဝ်ႇလႆႈဢဝ်ၵႂႃႇဝႆႉၼႂ်းသွင်ႇၾႆးၶႃႈ။ လူဝ်ႇလႆႈဢဝ်ၵႂႃႇဝႆႉၼႂ်းသွင်ႇၾႆး ပဵၼ်တီႈဢၼ်ႁဝ်းၵိၼ်ၶဝ်ႈ ႁုင်ၶဝ်ႈႁုင်ၽၵ်း လႆႈၵိၼ်ၶဝ်ႈၵၼ်ၼၼ်ႉၼႃႇ လီလိူဝ်ပိူၼ်ႈ။ ဝႆႉပဵင်းႁူဝ်ၸႂ်ၼႃႇ ပဵင်းႁူဝ်ၸႂ် ဢမ်ႇၼၼ်ၵေႃႈ တႅမ်ႇလူၺ်ႈႁူဝ်ၸႂ်ဢိတ်းၼိုင်ႈၼႃႇ ႁူဝ်ၸႂ်ၽႂ်ႁူဝ်ၸႂ်မၼ်းၼႆႉ တႅၵ်ႈဢဝ်ႁင်းၽႂ်ႁင်းမၼ်းၼႃႇ ယႃႇပေဝႆႉသုင်ၼႃႇ ယႃႇပေဝႆႉသုင် ယႃႇပေဝႆႉတႅမ်ႇၼႃႇ ဝႆႉမွၵ်ႈပဵင်းႁူဝ်ၸႂ်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ထုင်းၸၢမ်ႇၵူၼ်းၼႂ်းမိူင်းလေႃးၵႃႉၼႆႉ ပေႃႈႁၼ်လုၵ်ႈ မႄႈႁၼ်လုၵ်ႈ ပေႃႈထဝ်ႈႁၼ်လၢၼ် မႄႈထဝ်ႈႁၼ်လၢၼ် ပေႃးဝႃႈ ပေႃးႁၼ်ၵၼ်ၼႆႉ ယုမ်ႉတေႃႇၵၼ် ယဝ်ႉၵေႃႈ မီးၽိင်ႈငႄႈၽိင်ႈထုင်းဝႃႈ ၵိၼ်ၶဝ်ႈမႃးယဝ်ႉၼႄႇ ၸွင်ႇမႂ်းပႆႇလႆႈၵိၼ်ၶဝ်ႈ ၸွင်ႇမႂ်းတူမ်ႈဝႆႉၶဝ်ႈ ၸွင်ႇမႂ်းၶႂ်ႈၵိၼ်ၶဝ်ႈ ပေႃးမႂ်းၶႂ်ႈၵိၼ်ၶဝ်ႈၵေႃႈ ၵႂႃႇႁဵတ်းၵိၼ်ၼႄႇ ၼႂ်းသွင်ႇၾႆးတႄႉ ၽၵ်းဢၼ်ၵဝ်ႁဵတ်းဝႆႉတႄႉ မီး ဝၢၼ်ဝၢၼ်ၵေႃႈဢမ်ႇႁူႉ ၽၵ်းၼၼ်ႉၵေႃႈမီး ၽၵ်းၼၼ်ႉၵေႃႈမီး ၽၵ်းၼႆႉၵေႃႈမီး ၵဝ်ႁဵတ်းဝႆႉ ၵႂႃႇၵိၼ်ၼႄႇ ၵႂႃႇၵိၼ်ၶဝ်ႈ ႁူမ်ႇဝႆႉ မီးၼႂ်းသွင်ႇၾႆးၼႆႉ ပေႃးဝႃႈ ဢမ်ႇပႆႇမီးဢၼ်သုၵ်းၵေႃႈ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ တေလၢတ်ႈဝႃႈ ၵႂႃႇႁဵတ်းၵိၼ်ၼႄႇ ၶဝ်ႈၵေႃႈမီး ၽၵ်းၵေႃႈမီး ၶႂ်ႈၵိၼ်သင်ၵေႃႈႁဵတ်းၵိၼ်ၼႄႇ ၼႃႇ ပိူၼ်ႈလၢတ်ႈၸိူင်ႉၼႆၶႃႈ ထုင်းၸၢမ်ႇလေႃးၵႃႉ မိူဝ်ႈၶဝ်တိုၵ်ႉမီးမိူင်းၵူၼ်းၼႃႇ ၵႂၢမ်းလၢတ်ႈၶဝ်ၵေႃႈလၢတ်ႈၸိူင်ႉၼၼ်ၼႃႇ ပေႃးႁၼ်ၵၼ် ပေႃးၶဝ်တၢႆၵႂႃႇယဝ်ႉၼႆ ပေႃးၶဝ်လပ်းလွႆငိုၼ်းလွႆၶမ်းၵႂႃႇယဝ်ႉ ပေႃးၶဝ်ၶဝ်ႈသူၼ်မွၵ်ႇႁၢၵ်ႈၶမ်းၵႂႃႇယဝ်ႉ ပေႃးၶဝ်လပ်းလွႆငိုၼ်းလွႆၶမ်းယဝ်ႉၼႆ သင်ဝႃႈႁဝ်းၶႂ်ႈဢဝ်ႁၢင်ႈၶဝ်မႃးၵူဝ်းၵႂႆႇ ႁဝ်းၵေႃႈလူဝ်ႇဝႆႉၼႂ်းသွင်ႇၾႆး တီႈႁဝ်းၵိၼ်ၶဝ်ႈၼႃႇ။ ပေႃးႁဝ်းဝႃႈ သွင်ႇၾႆးဢမ်ႇမီး မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ သွင်ႇၾႆးပိူၼ်ႈၼၼ်ႉ ဢမ်ႇမီးဢိူဝ်ႈ ႁဝ်းမႃးၶၢတ်ႈယူႇႁိူၼ်းပိူၼ်ႈ ႁဝ်းမႃးၶၢတ်ႈယူႇပဵၼ်လိူၼ်ပဵၼ်လိူၼ်ၼႃႇ ၼႆႉ သွင်ႇၾႆးၵေႃႈဢမ်ႇမီး မီးတီႈၵိၼ်ၶဝ်ႈၵူၺ်း ပေႃးၸိူင်ႉၼၼ်ၵေႃႈ ဝႆႉတီႈၵိၼ်ၶဝ်ႈၼၼ်ႉၼႃႇ ဝႆႉတီႈၵိၼ်ၶဝ်ႈၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၶဝ်တေၸွႆႈႁဝ်း လွင်ႈဢၼ် လႆႈၵိၼ်ဢိမ်ႇတွင်ႉဢိမ်ႇၼဵင်ႇ လႆႈၵိၼ်ၶဝ်ႈလီၽၵ်းဝၢၼ် ႁႃၵိၼ်ႁႃယမ်ႉ လွင်ႈၵိၼ်လွင်ႈယမ်ႉၼႆႉ ၶဝ်တေၸွႆႈႁဝ်း လႄႈ ဢႃႇႁၢၼ် ဢႃႇႁႃႇရ ဢၼ်ႁဝ်းၵိၼ်ၵေႃႈ တေပဵၼ်ဢီႈယႃ ယႃႈႁႅင်း ယူႇလီၵိၼ်ဝၢၼ် သုၶၽၢပ်ႈၶႅင်ႁႅင်း ယူႇလီၵိၼ်ဝၢၼ် တူဝ်ၸႂ်ၶႅင်ႁႅင်း မီးဢဵၼ်မီးႁႅင်း လႆႈၵိၼ်ၽၵ်းဢၼ်လွတ်ႈၽေး ၶဝ်ႈဢၼ်လွတ်ႈၽေး တၢင်းၵိၼ်တၢင်းယမ်ႉ ႁဝ်းၵိၼ်သင်ၵေႃႈဝၢၼ် လႄႈၵေႃႈ မီးၵိၼ်မီးၸႂ်ႉ မီးၵိၼ်မီးယမ်ႉ ၼႆၵႃႈ ဢထိပ်ႉပႄႇ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉသမ်ႉ ထၢတ်ႈပုင်ႇၶဝ် ႁၢင်ႈၶဝ်ၼႆႉ ဝႆႉတီႈလႂ်ၵေႃႈယဝ်ႉ ယႃႇပေဝၢႆႇၼႃႈဢွၵ်ႇတၢင်းၽၵ်းတူလႃးလႃးၼႃႇ၊ ယႃႇပေဝၢႆႇၼႃႈဢွၵ်ႇတၢင်းၽၵ်းတူလႃးလႃး။ ပေႃးဝႃႈ ႁိူၼ်းလုင်းသြႃႇၼႆႉ ဝၢႆႇတၢင်းၸၢၼ်းၼႃႇ၊ ႁိူၼ်းလုင်းသြႃႇၼႆႉၼႃႇ ႁိူၼ်းလုင်းသြႃႇၼႆႉ ဝၢႆႇတၢင်းၸၢၼ်း။ ပေႃးဝႃႈ ႁဝ်းဢဝ်ႁၢင်ႈၶဝ်မႃးဝႆႉၵေႃႈ ယႃႇပေဢဝ်ၼႃႈဝၢႆႇၵႂႃႇတၢင်းၽၵ်းတူလူင်လႃးလႃးၼႃႇ။ ၵေႃႈ ၽၵ်းတူၽႂ်ၽၵ်းတူမၼ်းၼၼ်ႉ တူၺ်းဢဝ်ႁင်းၵူၺ်းၵႃႈၼႃႇ။ ၽၵ်းတူၽႂ်ၽၵ်းတူမၼ်း တူၺ်းဢဝ်ႁင်းၵူၺ်း။ ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ဢၼ်ထၢတ်ႈပုင်ႇပေႃႈထဝ်ႈ ထၢတ်ႈပုင်ႇမႄႈထဝ်ႈ ဢၼ်တီႈၶဝ်လပ်းလွႆငိုၼ်းလွႆၶမ်းၵႂႃႇယဝ်ႉၼၼ်ႉ တီႈၶဝ်လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းယဝ်ႉ လပ်းလွႆငိုၼ်းလွႆၶမ်းၵႂႃႇယဝ်ႉၼၼ်ႉ ပေႃးဢဝ်မႃးဝႆႉၼႆၵေႃႈ လူဝ်ႇလႆႈပၼ်ၶၢင်ႈၵေႃႈလႆႈယူႇ ဝၢႆႇၵႂႃႇတၢင်းလင်ၵေႃႈလႆႈယူႇၼႃႇ။ ၼႆႉပဵၼ်လွင်ႈတၢင်းမၼ်း ဢၼ်တီႈလုင်းသြႃႇမႃးတၢင်ႇပျႃးလၢတ်ႈၼႄ ၽူႈထွမ်ႇငိၼ်းမိူဝ်ႈၼႆႉ။ ၵမ်းၼႆႉ သိုပ်ႇမႃးၶေႃႈထီႉသွင် ဢၼ်ပဵၼ်လုပ်ႇၼႃႇ ဢၼ်ပဵၼ်လုပ်ႇ ပေႃးၵႂႃႇၽဝ်ႁေယဝ်ႉၵေႃႈ ၵမ်ႈၽွင်ႈ ဢဝ်လုပ်ႇပေႃႈထဝ်ႈမႄႈထဝ်ႈႁႃႉ ဢဝ်လုပ်ႇပေႃႈလုပ်ႇမႄႈႁႃႉ မႃးဝႆႉၼႂ်းႁိူၼ်းၼၼ်ႉ ဢမ်ႇမႅၼ်ႈဢမ်ႇလီ ဢမ်ႇမႅၼ်ႈဢမ်ႇလီ ယႃႇပေဝႆႉလႃးလႃး။ ၶဝ်တၢႆၵႂႃႇယဝ်ႉၼႃႇ ၶဝ်တၢႆၵႂႃႇယဝ်ႉ ႁၵ်ႉၵႃႈႁိုဝ်ၵေႃႈယဝ်ႉ ၵူၼ်းလိပ်းလႄႈၵူၼ်းတၢႆ မၼ်းၸႂ်ႈမဵဝ်းယူႇၸွမ်းၵၼ်။ ပေႃးသူၸဝ်ႈမီးလုပ်ႇၶဝ်ၼႆၵေႃႈ သူၸဝ်ႈလူဝ်ႇဢဝ်သႂ်ႇဢွမ်ၶႅမ်ႉၶႅမ်ႉ ၵႂႃႇဝႆႉၼႂ်းသိမ်ႇ ၵႂႃႇဝႆႉၼႂ်းၵျွင်း ၵႂႃႇဝႆႉၼႂ်းၵွင်းမူးၵူၺ်းၶႃႈ တီႈဝႆႉမၼ်း ယႃႇပေဝႆႉတီႈႁိူၼ်းလႃးလႃးၼႃႇ။ သမ်ႉထႅင်ႈမဵဝ်းၼိုင်ႈ သမ်ႉထႅင်ႈမဵဝ်းၼိုင်ႈ ပေႃႈမႄႈပီႈၼွင်ႉ မၢင်ၵေႃႉ ဢဝ်ထၢတ်ႈပုင်ႇ ဢဝ်ၶႅပ်းႁၢင်ႈမႃးတမ်းႁေ တႆႈတဵၼ်းႁွမ်ၵူႈဝၼ်းၵူႈဝၼ်း ဝႆႉၼမ်ႉၵတ်း ဝႆႉၼမ်ႉတဝ်ႈ ၸိူင်ႉၼၼ်ၼႃႇ ဝႆႉၼမ်ႉၵိၼ် ႁဵတ်းလႄႈ ဝႆႉၵွၵ်းၼမ်ႉ ဝႆႉၼမ်ႉတဝ်ႈ ဝႆႉတီႈတႆႈတဵၼ်းႁွမ်ၸိူင်ႉၼႆ ယႃႇပေႁဵတ်း ဢမ်ႇလူဝ်ႇႁဵတ်းလႃႈလႃႈ။ ၵွပ်ႈဝႃႈ ၽီၼႆႉၼႃႇ ၶဝ်ဢမ်ႇမႃးလူး တီႈၵူၼ်းႁဝ်းယူႇၼႆႉ။ ပေႃးၶဝ်တၢႆၵႂႃႇယဝ်ႉ ၶဝ်ၵေႃႈၵႂႃႇယူႇတီႈၽီယူႇၵူၺ်း။ ဝၼ်းလႂ်လႃႇ ၽီမႃးႁိူၼ်း ၼႃႇ ဝၼ်းလႂ်ၽီမႃးႁိူၼ်း မႃးဝၼ်းသိၼ်ၶႃႈ မႃးဝၼ်းသိၼ် မႃးဝၼ်းၽိတ်ႈလိူၼ်လပ်းၶႃႈ ၼႃႇ မႃးဝၼ်းၽိတ်ႈလိူၼ်လပ်း ၼၼ်ႉၼႃႇ ၶဝ်မႃးဝၼ်းၽိတ်ႈလိူၼ်လပ်းၼၼ်ႉၼႃႇ မႃး 1 လိူၼ်ၼႆႉ မႃးၸႂ်းၼိုင်ႈပွၵ်ႈ တေမႃးႁႃႉ ဢမ်ႇမႃးႁႃႉ မၼ်းယူႇတီႈၶဝ်။ ၵူၺ်းၵႃႈ ဢၼ်ၽီဢၼ်ပိူၼ်ႈၵႂႃႇယူႇတီႈၽီၼၼ်ႉ ဢၼ်ၶင်ဝႆႉၶဝ် ဢၼ်ၵုမ်းၶဝ် ဢၼ်ထိင်းၶဝ် ပွႆႇၶဝ် မိူဝ်ႈဝၼ်းၽိတ်ႈလိူၼ်လပ်းၼၼ်ႉၼႃႇ ပိူၼ်ႈဝႃႈပိူၼ်ႈပွႆႇၽီဝၼ်းၼၼ်ႉၼႃႇ။ ပေႃးဝၼ်းၽိတ်ႈလိူၼ်လပ်းၼႆႉ ပိူၼ်ႈပွႆႇၽီ။ ၽီၼၼ်ႉ ပေႃးပွႆႇဢဝ်ၼႆ ၶႂ်ႈမိူဝ်းၸႂ်းႁိူၼ်းၵေႃႈလႆႈ ၶႂ်ႈၵႂႃႇလႄႇၵေႃႈလႆႈ ဝၼ်းပွႆႇၽီၼၼ်ႉတႄႉ ဝၼ်းလိူၼ်လပ်းၵူၺ်း ၼေႃႈ ဝၼ်းလိူၼ်လပ်း ၼႆၵေႃႈႁူႉၵၼ်ဝႆႉ။ တႄႇဝႃႈၵၢင်ၶမ်ႈ ပေႃးၵၢင်ၶမ်ႈလိူၼ်လပ်းၼႆႉ ပိူၼ်ႈဢမ်ႇႁတ်းဢွၵ်ႇႁိူၼ်း ပေႃးဝႃႈၽီၼမ်ၼႃႇ ၵႃႈပဵၼ်ၽီတင်းသဵင်ႈၼႆႉ ပိူၼ်ႈပွႆႇဢႃႉ မၼ်းဢမ်ႇမီးၵူၼ်းထိင်းဢႃႉ မၼ်းဢမ်ႇမီးၽီထိင်းဢႃႉ ၽီၼႆႉၼမ်ၼႃႇ ပေႃးလိူၼ်လပ်းၼႆႉ ပိူၼ်ႈပွႆႇၽီဢႃႉ။ မၼ်းမိူၼ်ၸိူင်ႉၼင်ႇ သိုၵ်းၼၼ်ႉၼႃႇ သိုၵ်းၼႆႉ ပေႃးသြႃႇၶဝ်ပွႆႇ ၶဝ်ၵေႃႈလႆႈမိူဝ်းၸႂ်းႁိူၼ်း၊ ပေႃးသြႃႇၶဝ်ဢမ်ႇပၼ်ဢၶႂၢင်ႉ မိူဝ်းၸႂ်းႁိူၼ်းဢမ်ႇလႆႈ ၺႃးၶွၼ်ႉၼႃႇ။ ပေႃးၵႂႃႇပဵၼ်ၸဝ်ႈသၢင်ႇ ပေႃးၵႂႃႇပဵၼ်ၸဝ်ႈသၢင်ႇတီႈၵျွင်းၼႃႇ ပေႃးၶႂ်ႈမႃးၸႂ်းပေႃႈမႄႈၵေႃႈ လူဝ်ႇယွၼ်းဢၶႂၢင်ႉမုၼ်ၸဝ်ႈၼႃႇ။ ပေႃးမုၼ်ၸဝ်ႈပၼ်ဢၶႂၢင်ႉၵေႃႈမႃးလႆႈ၊ ပေႃးမုၼ်ၸဝ်ႈဢမ်ႇပၼ်ဢၶႂၢင်ႉ မႃးၸႂ်းႁိူၼ်းဢမ်ႇလႆႈ ၸဝ်ႈသၢင်ႇၵေႃႈယဝ်ႉၼႃႇ။ မိူၼ်ၵၼ်ၼႃႇ ၽီၼႆႉၵေႃႈ ပေႃးၶဝ်တၢႆယဝ်ႉၼႆ ၶဝ်ဢမ်ႇမႃးလႆႈ ၵႃႈႁိူၼ်းၼႆႉ ၶဝ်ဢမ်ႇမႃးလႆႈဢႃႉ။ ပေႃးၶဝ်တၢႆၵႂႃႇၵေႃႈ ၵႂႃႇယူႇတီႈၽီယူႇပုၼ်ႉၼေႃႈ၊ ၶဝ်ၵေႃႈမီးသြႃႇထိင်း ၽီၵေႃႈ ၶဝ်ဢမ်ႇမႃး။ ၶဝ်မႃးမိူဝ်ႈဝၼ်းၽိတ်ႈလိူၼ်လပ်းၵူၺ်း ၶဝ်မႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈတေတႆႈတဵၼ်းႁွမ်ၼႆႉ တေတႆႈႁဵတ်းသင်လႃႇ၊ ၶဝ်ဢမ်ႇမႃးလူး။ တေပၼ်ၵိၼ်ၼမ်ႉဝၼ်းၵွၵ်းဝၼ်းၵွၵ်း ၶဝ်ၵေႃႈဢမ်ႇမႃးၵိၼ်လူး၊ ၶဝ်ဢမ်ႇမႃးၼႃႇ။ ႁဵတ်းဢဝ်တၢင်းသပၢႆးၸႂ်ၼႆၵေႃႈ ႁဵတ်းလႆႈယူႇ၊ ၵူၺ်းၵႃႈ သပၢႆးၸႂ်လၢႆလၢႆၵူၺ်း မၼ်းလႆႈႁၢင်ႈဢႃႉ၊ ဢမ်ႇမီးႁၢင်ႈလီၶိုၼ်း၊ ပေႃးဝႃႈၶဝ်ဢမ်ႇမႃးၼေႃႈ၊ ၶဝ်မႃးဢမ်ႇလႆႈ။ ပေႃးပဵၼ်ဝၼ်းၶဝ်မႃးလႆႈ ၶဝ်မႃးတႄႇဝၼ်းလိူၼ်လပ်းၵူၺ်း ၶဝ်မႃးၼႃႇ။ ပေႃးပဵၼ်ဝၼ်းလိူၼ်လပ်းတႄႉ ၶႂ်ႈတႆႈၵေႃႈလႆႈ ၶႂ်ႈတမ်းၼမ်ႉၵေႃႈလႆႈၼႃႇ။ မီးၼၼ်ႉၵူၺ်း ၶဝ်မႃး၊ ပေႃးဢမ်ႇၸႂ်ႈဝၼ်းလိူၼ်လပ်း ၶဝ်ဢမ်ႇမႃးၼႃႇ။ ပေႃးၸိူင်ႉၼၼ်ၵေႃႈ လုင်းသြႃႇတေလၢတ်ႈဝႃႈ ပေႃးၽႂ်မီးႁၢင်ႈပေႃႈႁၢင်ႈမႄႈ ႁၢင်ႈပေႃႈထဝ်ႈမႄႈထဝ်ႈၵေႃႈ ဢမ်ႇလူဝ်ႇဝႆႉ၊ တီႈတႆႈတဵၼ်းႁွမ်ၵေႃႈ ဢမ်ႇလူဝ်ႇဝႆႉ၊ ၼမ်ႉၵတ်းၼမ်ႉၵိၼ်ၵေႃႈ ဢမ်ႇလူဝ်ႇဝႆႉ။ ပေႃးၶႂ်ႈဝႆႈၵေႃႈ ပေႃးလိူၼ်လပ်း ၸင်ႇၵွႆႈမႃးဝႆႈ၊ ဝႆႈ 1 လိူၼ်ၼိုင်ႈပွၵ်ႈ ၶႂ်ႈၼၼ်ႉၵူၺ်း။ ယဝ်ႉၵေႃႈ ဝႆႈၵႃႈလႂ်ၵေႃႈ ပေႃးတေဝႆႉႁၢင်ႈၶဝ်ၼႆ ဝႆႉတီႈလႂ်ၵေႃႈယဝ်ႉ လူဝ်ႇလႆႈဝၢႆႇၼႃႈၵႂႃႇတၢင်းလင်ႁိူၼ်းၼႃႇ၊ ယႃႇပေဝၢႆႇၼႃႈၵႂႃႇတၢင်းၼႃႈႁိူၼ်းလႃးလႃး။ တေႁဵတ်းႁႂ်ႈၵူၼ်းၼႂ်းႁိူၼ်း ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ်။ ပေႃးထႅင်ႈမဵဝ်းၼိုင်ႈ ထႅင်ႈမဵဝ်းၼိုင်ႈသမ်ႉ မၢင်ၵေႃႉသမ်ႉ ဢဝ်ဝႆႉတီႈၼင်ႈလဵၼ်ႈ ဢဝ်ၼႆၵေႃႈဢမ်ႇလီ၊ ဢဝ်ဝႆႉတီႈၼႂ်းႁွင်ႈၽြႃး ဝႃႈ ပေႃးႁဝ်းဝႆႈၽြႃး ႁဝ်းၵေႃႈတေလႆႈဝႆႈၸွမ်းၵၼ်ၼႆ။ ဢၼ်ၼႆႉၵေႃႈဢမ်ႇမႅၼ်ႈ။ ႁဵတ်းသင်လႄႈဢမ်ႇမႅၼ်ႈ။ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ၊ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ၊ မၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈ ၽြႃးပဵၼ်ၸဝ်ႈၼႆႉၼႃႇ၊ ပဵၼ်မဵဝ်းထွတ်ႈမဵဝ်းမျၢတ်ႈ။ ၼႂ်းႁွင်ႈၽြႃးပဵၼ်ၸဝ်ႈၼႆႉ ဝႆႉလႆႈ ၽြႃးပဵၼ်ၸဝ်ႈ၊ တြႃးတေႃႇၸဝ်ႈ၊ သင်ႇၶႃႇတေႃႇၸဝ်ႈ၊ ရႁၼ်းတႃႇ၊ ၶုၼ်ၽီၶုၼ်သၢင်ၼႃႇ၊ ၸိူဝ်းၼၼ်ႉၼႃႇ ဝႆႉၸွမ်းၵၼ်လႆႈ။ ၵူၺ်းၵႃႈ ပေႃးပဵၼ်ထၢတ်ႈပုင်ႇ ပေႃးပဵၼ်ႁၢင်ႈပေႃႈႁဝ်း ႁၢင်ႈမႄႈႁဝ်းၼႆႉၼႃႇ ပေႃးႁဝ်းဢဝ်သႂ်ႇဝႆႉတႂ်ႈၶဵင်ႇၽြႃးၼႆႉ ၼႃႇ ပေႃးဢဝ်သႂ်ႇဝႆႉတႂ်ႈၶဵင်ႇၽြႃးၼႆႉ မိူၼ်ၼင်ႇယူႇမိူင်းငရၢႆးဝႃႈ မိူၼ်ၸိူင်ႉၼင်ႇယူႇမိူင်းငရၢႆး။ ပေႃးဝႃႈတႂ်ႈၽြႃးၼႆႉ ပိူၼ်ႈႁွင်ႉဝႃႈ မိူင်းငရၢႆးဝႃႈ။ ၶဝ်ဢမ်ႇႁတ်းတူင်ႉ ဢမ်ႇႁတ်းၼိုင်ၼႃႇ၊ ၶဝ်ၵူဝ်ၽြႃးပဵၼ်ၸဝ်ႈ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉယႂ်ႇၼႃႇ။ ပေႃးၸိူင်ႉၼၼ် ၶဝ်ၵေႃႈ ဢမ်ႇၵျေႃႇ ဢမ်ႇပျေႃႇ ဢမ်ႇသိူဝ်း၊ ၶဝ်ၵေႃႈယူႇတုၵ်ႉၶ ပဵၼ်ဝိၺ်ႇၺၢၼ်ႇယူႇတုၵ်ႉၶ ႁဵတ်းၼႆလႄႈ ပေႃးဝႃႈပေႃႈမႄႈလႆႈတုၵ်ႉၶ ႁဝ်းလုၵ်ႈလၢင်းၵေႃႈ သမ်ႉလႆႈၸႂ်တုၵ်ႉၶ တူဝ်တုၵ်ႉၶၼႃႇ၊ မၼ်းပဵၼ်ၸိူင်ႉၼၼ်။ ပေႃးဝႃႈတႂ်ႈၶိင်ႇၽြႃးၼၼ်ႉ ဢဝ်ၵႂႃႇဝႆႉၼႆၵေႃႈ ဢဝ်သင်ၵႂႃႇဝႆႉၵေႃႈယဝ်ႉၼႃႇ၊ မၼ်းပဵၼ်မိူင်းၸၼ်ႉတႂ်ႈၽြႃးပဵၼ်ၸဝ်ႈ၊ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ မၼ်းႁႅင်းယႂ်ႇ မၼ်းႁႅင်းယႂ်ႇၼႃႇ။ ႁႅဝ်ၵေႃႈ ၽုင်းတၶူဝ်းယႂ်ႇ ႁႅဝ်ၵေႃႈ သမ်ႉလႆႈၵႂႃႇယူႇတႂ်ႈၼႆႉ ဢမ်ႇႁတ်းတူင်ႉဢႃႈ ဢမ်ႇႁတ်းတူင်ႉ ဢမ်ႇႁတ်းၼိုင်ဢႃႈၼႃႇ၊ ယူႇၵေႃႈဢမ်ႇၵျေႃႇၼႃႇ။ ပေႃးၸိူင်ႉၼၼ်ၵေႃႈ လၢတ်ႈထႅင်ႈၶေႃႈဝႃႈ တႂ်ႈၽြႃး ၼႂ်းႁွင်ႈၽြႃး ယႃႇပေဢဝ်ထၢတ်ႈပုင်ႇပေႃႈမႄႈ ယႃႇပေဢဝ်ႁုပ်ႈပေႃႈမႄႈဝႆႉ၊ ၶဝ်ယူႇဢမ်ႇၵျေႃႇ၊ ႁဝ်းၵေႃႈတေၸႂ်ဢမ်ႇၵျေႃႇ။ ႁဝ်းလူဝ်ႇၵႂႃႇဝႆႉႁင်းၵူၺ်း ႁင်းၵူၺ်း တီႈၼႂ်းသွင်ႇၾႆးၼႃႇ၊ တီႈႁုင်ၵိၼ်ႁုင်ယမ်ႉ တီႈႁဝ်းၵိၼ်ၶဝ်ႈၵိၼ်ၽၵ်း တီႈၼၼ်ႈၼႃႇ ၼႃႇ။ ဢမ်ႇလူဝ်ႇဝႆႉသုင်ၼႃႇ၊ ယႃႇပေဝႆႉသုင်၊ ဝႆႉပဵင်းႁူဝ်ၸႂ်ၽႂ်ႁူဝ်ၸႂ်မၼ်းၼႃႇ၊ ပိူၼ်ႈဝႃႈလႆႈပဵင်းဢူၵ်းပဵင်းၸႂ်၊ လႆႈပဵင်းႁူဝ်ၸႂ်ႁဝ်းၼၼ်ႉလႄႈ တၢင်းသုင်ၼႃႇ၊ ပဵင်းဢူၵ်းၼႆႉၼႃႇ။ ယႃႇပေဝႆႉသုင်။ ဢမ်ႇၸႂ်ႈဝႃႈ ႁွႆႈဝႆႉပူၼ်ႉႁူဝ်ၸိူင်ႉၼႆၵေႃႈ ဢမ်ႇၸႂ်ႈၼႃႇ၊ ဢမ်ႇမႅၼ်ႈ။ ဝႆႉတႅမ်ႇၼႃႇ သမ်ႉပေႃးၸပ်းလိၼ် ဢၼ်ၼႆႉၵေႃႈ ဢမ်ႇၸႂ်ႈၼႃႇ။ လူဝ်ႇဝႆႉႁႂ်ႈပဵင်းဢူၵ်းၵေႃႈပေႃး။ ဢၼ်ၼႆႉ မၢင်ၵေႃႉသမ်ႉၼႃႇ ႁၼ်ဝႃႈ ဢၼ်ၵေႃႈ ႁၼ်ဝႃႈ ၶႅပ်းႁၢင်ႈၼႆႉ မၼ်းၵဝ်ႇၼႃႇယဝ်ႉၼႃႇ၊ ၶႅပ်းႁၢင်ႈၼႆႉ မၼ်းၵဝ်ႇၼႃႇ ဢမ်ႇႁၢင်ႈလီဢႃႈ ဢဝ်ၵႂႃႇပႅတ်ႈၼႆ။ ပေႃးထၢမ်ဝႃႈ ၼႂ်းၵျၢမ်းလေႃးၵၼႆႉ ၸွင်ႇလီပႅတ်ႈႁႃႉၼႆ ဢမ်ႇလီပႅတ်ႈ။ ပေႃးဝႃႈ တၶူဝ်းမၼ်းၼႆႉ တၶူဝ်းမၼ်းၼႆႉ မိူၼ်ၵၼ်ၶႃႈဢႃႈ၊ တင်းမႂ်ႇမႂ်ႇ တင်းၵဝ်ႇၵဝ်ႇ မိူၼ်ၵၼ်ၵူၺ်းၶႃႈၼႃႇ၊ တင်းမႂ်ႇမႂ်ႇ တင်းၵဝ်ႇၵဝ်ႇ မိူၼ်ၵၼ်ၵူၺ်း။ ၼႂ်းၵျၢမ်းလေႃးၵၼႆႉ တႅၵ်ႈဝႆႉဝႃႈ မိူၼ်ၼင်ႇဢၢင်းၼႆၶႃႈဢႃႈ။ ဢၢင်းၼႆႉ ႁဝ်းတႅမ်ႈဝႆႉ မၼ်းၵဝ်ႇၼႃႇယဝ်ႉ၊ ဢၢင်းၼႆႉ ၵဝ်ႇၼႃႇယဝ်ႉ၊ တႄႇဝႃႈ မၼ်းဢမ်ႇလူႉဢမ်ႇလႅဝ် ဢမ်ႇလူႉဢမ်ႇလႅဝ် ဢမ်ႇပွင်ႇဢမ်ႇသိၵ်ႇ ပဵၼ်ဢၢင်းၵဝ်ႇၵဝ်ႇ။ တင်းဢၼ်တူဝ်လိၵ်ႈမႂ်ႇမႂ်ႇ လႄႈ တင်းဢၼ်ဢၢင်းၵဝ်ႇၵဝ်ႇၼႆႉ ပိူၼ်ႈဢဝ်ၵႂႃႇၶဝ်ႈၶိူင်ႈ ပိူၼ်ႈဢဝ်ၵႂႃႇၶဝ်ႈၶိူင်ႈၸၢမ်းၼႆႉ ႁႅင်းမၼ်းတိုၵ်ႉပဵင်းၵၼ်ၵူၺ်းၶႃႈဢႃႈၼႃႇ။ ပေႃးၸိူင်ႉၼၼ်ၵေႃႈ ႁႂ်ႈၽူႈထွမ်ႇငိၼ်းၶဝ် ထွမ်ႇဝႆႉဝႃႈ ဢၢင်းၼႆႉ ၶႂ်ႈၵဝ်ႇၵေႃႈ ႁႂ်ႈၵေႃႈၵဝ်ႇၼႃႇ၊ ၶႂ်ႈၵဝ်ႇၵေႃႈ ႁႂ်ႈၵေႃႈၵဝ်ႇ။ ပေႃးဝႃႈ ဢမ်ႇပွင်ႇ ဢမ်ႇသိၵ်ႇ ဢမ်ႇလူႉဢမ်ႇလႅဝ် ပိူၼ်ႈၼႆလႄႈ ၵဵပ်းဝႆႉတႄႉတႄႉ မၼ်းတိုၼ်းမီးၽုင်းတၶူဝ်း မိူၼ်ၵၼ်ၶႃႈ တင်းဢၼ်မႂ်ႇမၼ်း။ ဢၼ်ၼႆႉ တီႈမိူင်းထႆး တီႈမိူင်းၵွၵ်ႇၼႆႉ ပိူၼ်ႈမီးၶိူင်ႈၸၢမ်း ႁႅင်းဢၼ်ၵဝ်ႇ လႄႈ တင်းႁႅင်းဢၼ်မႂ်ႇမႂ်ႇၼႆႉ မိူၼ်ႁိုဝ်ၵၼ်ၼႆ ပိူၼ်ႈမီးၶိူင်ႈၸၢမ်းမၼ်းၼႃႇ။ ပေႃးဝႃႈ ၶိူင်ႈၼႆႉ ပေႃးသႂ်ႇၶဝ်ႈၵၼ်ၼႆ ၾႆးၶဵဝ်ၸိဝ်းၺိဝ်းဢႃႈ၊ ၾႆးၶဵဝ်ၸိဝ်းၺိဝ်း။ ဢဝ်မႂ်ႇမႂ်ႇသႂ်ႇၵေႃႈၶဵဝ်၊ ဢဝ်ၵဝ်ႇၵဝ်ႇသႂ်ႇၵေႃႈၶဵဝ်၊ ပွင်ႇဝႃႈ ႁႅင်းမၼ်းပဵင်းၵၼ်။ ပေႃးတႃႁဝ်းတူၺ်းတႄႉ သမ်ႉပေႃးဢမ်ႇၶႂ်ႈႁၼ်ဢဝ်တူဝ်လိၵ်ႈမၼ်း။ ၵူၺ်းၵႃႈ ဢၢင်းဢၼ်ၼၼ်ႉၼၼ်ႉ မၼ်းတိုၵ်ႉမီးၽုင်းတၶူဝ်း ႁႅင်းပဵင်းၵၼ်ယူႇၼႆဝႃႈ။ ဢၼ်ၼႆႉၵေႃႈ လူဝ်ႇႁူႉဝႆႉၼႃႇ။ သင်ႁဝ်းဝႃႈ ႁဝ်းႁၼ်ဢၢင်းၵဝ်ႇၵဝ်ႇ ဢမ်ႇလူႉဢမ်ႇလႅဝ် ဢမ်ႇပွင်ႇ ဢမ်ႇသင် ပေႃးၼႆၸိုင် ၵဵပ်းဝႆႉလီလီဢႃႈ။ ၵဝ်ႇၵေႃႈၵတ်ႉ မႂ်ႇၵေႃႈၵတ်ႉၼႃႇ။ ထၢတ်ႈပုင်ႇ ၶႅပ်းႁၢင်ႈပေႃႈမႄႈၵေႃႈ မိူၼ်ၵၼ်။ ႁဝ်းဝႃႈ ႁၢင်ႈပေႃႈႁဝ်းၼႆႉ ၵဝ်ႇၼႃႇ၊ ႁၢင်ႈမႄႈႁဝ်းၵဝ်ႇၼႃႇ ဢဝ်ပႅတ်ႈ ဢမ်ႇၸႂ်ႈ။ ၵဝ်ႇၵေႃႈမီးၽုင်းတၶူဝ်းယူႇ၊ မႂ်ႇၵေႃႈမီးၽုင်းတၶူဝ်းယူႇ မိူၼ်ၵၼ်ၵူၺ်းၼႆဝႃႈ။ ၼႂ်းၵျၢမ်းလေႃးၵ ၶဝ်တႅမ်ႈဝႆႉၸိူင်ႉၼႆ၊ ၶဝ်လၢတ်ႈဝႆႉၸိူင်ႉၼႆ၊ ၶဝ်သင်ႇသွၼ်ၵၼ်ၸိူင်ႉၼႆ။ ၼၼ်ႉၼႃႇ ႁဝ်းၵူဝ်းၵႂၢႆႇၼႃႇ၊ ပေႃးႁဝ်းၵူဝ်းၵႂၢႆႇ ႁဝ်းၵေႃႈလူဝ်ႇႁူႉတီႈပွင်ႇမၼ်း။ ႁဵတ်းလႄႈ ၵူဝ်းၵႂၢႆႇဝႆႉၼႃႇ၊ ယႃႇပေႁဵတ်းၽိတ်းၼၼ်ႉၵႃႈ။ ပေႃးႁဵတ်းၽိတ်းၼႆလႄႈ မၼ်းတေႁဵတ်းႁႂ်ႈၵူၼ်းၼႂ်းႁိူၼ်းၼႆႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်ၼႃႇ။ လူဝ်ႇလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်း၊ ဝႆႉႁႂ်ႈမႅၼ်ႈတီႈမၼ်းၼႃႇ။ ပေႃးၸိူင်ႉၼႆၵေႃႈ ဢဝ်မႃးၵူဝ်းၵႂၢႆႇ ၵွင်ႈၵေႃႈလီၼႃႇ။ ပေႃးဝႃႈ ဢၼ်လုင်းသြႃႇလၢတ်ႈဝႃႈ ဝၼ်းလိူၼ်လပ်းၼႆႉ ၽီၼႆႉ မႃးမိူင်းၵူၼ်းဢႃႈ။ ဢၼ်ပဵၼ်ပေႃႈပဵၼ်မႄႈၸိူဝ်းၼႆႉ မႃးၸႂ်းလုၵ်ႈလၢင်း၊ ဢၼ်ပဵၼ်ပေႃႈထဝ်ႈမႄႈထဝ်ႈၼႆႉ မႃးၸႂ်းလၢၼ်ၶဝ် ၼႂ်းဝၼ်းလိူၼ်လပ်း။ သင်ဝႃႈပဵၼ်ၸဝ်ႈၽႃႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ပူႇႁဵင် ပူႇၵၢင်ႉ ပူႇမိူင်းၸိူဝ်းၼႆႉ ပေႃးၶဝ်တၢႆယဝ်ႉၼႆ ၶဝ်သမ်ႉၶိုၼ်ႈမိူဝ်းမီးမိူင်းၽီ မိူင်းၼိပ်ႉပၢၼ်ႇၼႃႇ၊ ၶဝ်ၶိုၼ်ႈမိူဝ်းမီးတီႈမိူင်းၽီ မိူင်းၼိပ်ႉပၢၼ်ႇ။ ၵမ်းၼႆႉ ပေႃးထိုင်ဝၼ်းလိူၼ်လပ်းၼႆ ၶဝ်ၵေႃႈလုၵ်ႉမိူင်းၼိပ်ႉပၢၼ်ႇႁေ လူင်းမႃးမိူင်းၵူၼ်းၶႃႈ။ ၶဝ်ပဵၼ်ပူႇႁဵင်ဝၢၼ်ႈလႂ် ပဵၼ်ပူႇၵၢင်ႉဝၢၼ်ႈလႂ် ပဵၼ်ၸဝ်ႈၽႃႉဝဵင်းလႂ် ၸဝ်ႈၽႃႉမိူင်းလႂ် ပဵၼ်ၶုၼ်ႁေႃၶမ်း ႁေႃမီးၵႃႈလႂ် ၶုမ်မီးၵႃႈလႂ်ၼႆ မၼ်းၶိုၼ်းမႃးၸႂ်း ၶိုၼ်းမႃးလႄႇ ၶိုၼ်းမႃးတႃႇသေႇ။ ပေႃးဝၼ်းလိူၼ်လပ်းၼႆႉ ၶိုၼ်းမႃးတူၺ်းၶိုၼ်း၊ မၼ်းမႃးလွမ်တူၺ်းဝႃႈ လုၵ်ႈလၢင်းၵဝ် လုၵ်ႈလၢၼ်ၵဝ် ၵူၼ်းမိူင်းၵဝ်ၼႆႉ ၸွင်ႇႁူႉၵုင်ႇၵျေးၸူးႁႃႉ၊ ၸွင်ႇၶဝ်တိုၵ်ႉၶုၵ်းၸႂ်လႆႈၵဝ်ယူႇႁႃႉ၊ ၸွင်ႇၶဝ်ၶိုၼ်းလူႇၶိုၼ်းဝႆႈၵဝ်ယူႇႁႃႉ၊ ၸွင်ႇၶဝ်သမ်ႉထၢမ်ႁႃၵဝ်ယူႇႁႃႉၼႆ မၼ်းၶိုၼ်းမႃးတူၺ်းၶိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈပူႇႁဵင်ဝၢၼ်ႈၽႂ်တၢႆၵႂႃႇၼႆၵေႃႈ ႁႂ်ႈႁဵတ်းႁၢင်ႈဝႆႉ။ ပေႃးဝႃႈပူႇႁဵင်ၼႆႉ မၼ်းႁဵတ်းတႃႇၵူၼ်းဝၢၼ်ႈၵူၼ်းမိူင်းလႆႈလီ၊ မၼ်းပဵၼ်တူဝ်တႅၼ်းၵူၼ်းမိူင်း။ ပေႃးဝႃႈၸဝ်ႈၽႃႉတီႈလႂ်တၢႆၵႂႃႇ ၸဝ်ႈၽႃႉၼႆႉၵေႃႈ ၼွၼ်းၽေးၵႂႃႇ ၵေႃႈႁဵတ်းဝႆႉႁၢင်ႈၸဝ်ႈၽႃႉ မိူင်းၽႂ်မိူင်းမၼ်း၊ ႁဵတ်းဝႆႉၵူႈမိူင်းၵူႈမိူင်း။ ၸဝ်ႈၽႃႉပႃးလႂ် ၸဝ်ႈၽႃႉမိူင်းလႂ်ၼႆၵေႃႈ ႁႂ်ႈႁဵတ်းဝႆႉ။ ပေႃးဝႃႈလိူၼ်လပ်းၼႆႉ ၶဝ်တိုၼ်းမႃးယူႇတႃႇသေႇ၊ ႁဝ်းဢမ်ႇႁဵတ်းသင်ၼႆၵေႃႈ ၶဝ်ၵေႃႈမႃးလႄႇယူႇ။ ၶဝ်ၵေႃႈတေဝႃႈ ဢိူဝ်ႈ လုၵ်ႈဢွၼ်ႇၸိူဝ်းၼႆႉ လိုမ်းၵဝ်ယဝ်ႉ။ မိူဝ်ႈၵဝ်မီးမိူင်းၵူၼ်းၼႆႉ ၵဝ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ ၵဝ်ႁဵတ်းပူၵ်းပွင်ဝၢၼ်ႈၼႃး သိုင်ႇတိူင်းမိူင်းတိူင်းၵႃး ဝၢၼ်ႈမိူင်းတိူင်းၵႃးၼႆႉ ၵဝ်ဢုပ်ႉတီႈၼႆႈ။ မိူဝ်ႈလဵဝ်ၼႆႉ ၶဝ်ဢမ်ႇၶုၵ်းၸႂ်လႆႈၵဝ်၊ ႁၢင်ႈၵဝ်ၵေႃႈ ၶဝ်ဢမ်ႇႁဵတ်းဝႆႉ။ လွင်ႈလူႇမွၵ်ႇၼမ်ႉၵေႃႈဢမ်ႇမီး၊ မွၵ်ႇမေႃႈၼမ်ႉၵေႃႈဢမ်ႇမီး၊ တီႈတႂ်ႈတိၼ်ႁွမ်ၵေႃႈဢမ်ႇႁၼ်ၼႆ မၼ်းသမ်ႉမႃးႁႄႉၸႂ်လဵၵ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈမိူင်းၶႄႇၼႆႉ ပိူၼ်ႈႁဵတ်းဝႆႉ ၸဝ်ႈမိူင်း မိူင်းလႂ်မိူင်းၼၼ်ႉ ပိူၼ်ႈႁဵတ်းဝႆႉၶႃႈ။ ၼႆႉပဵၼ်ႁွႆးၸဝ်ႈမိူင်း ဢၼ်ဢုပ်ႉတီႈၼႆႈၼႆ ပိူၼ်ႈတိုၼ်းႁဵတ်းဝႆႉၼႃႇ။ ၼႆႉပဵၼ်ၸဝ်ႈမိူင်းၵေႃႉၼႆႉၼႆ ပိူၼ်ႈတိုၼ်းႁဵတ်းဝႆႉ။ ႁဵတ်းႁၢင်ႈၵူၼ်းၸၢႆးႁေ မၢင်ၵေႃႉၵေႃႈၼင်ႈၵႃႇလႃႇထႅင်ႇ၊ မၢင်ၵေႃႉၵေႃႈၸုၵ်း၊ မၢင်ၵေႃႉၵေႃႈၶီႇမႃႉ၊ မၢင်ၵေႃႉၵေႃႈၶီႇၸၢင်ႉ ႁေၵေႃႈမီးဝႆႉၶႃႈ။ တီႈမိူင်းဝႅတ်ႉၼၢမ်း ဢၼ်ပဵၼ်ႁူဝ်ႇၶျီႇမိၼ်း ဢၼ်တိုၵ်းပၼ်မိူင်းၵွၼ်းၶေႃၶဝ် ၶဝ်ၵေႃႈႁဵတ်းႁၢင်ႈဝႆႉၵူႈတီႈၵူႈဝဵင်းၼႃႇ။ တီႈၼႂ်းမိူင်းၶႄႇ မၢဝ်ႇၸီႇတုင်း ဢၼ်ဝႃႈၼၼ်ႉ တီႈဢၼ်တိုၵ်းၶႄႇလွတ်ႈလႆႈဢုပ်ႉမိူင်းၼႆႉၵေႃႈ ပိူၼ်ႈၵေႃႈႁဵတ်းဝႆႉႁၢင်ႈမၼ်းၼႃႇ။ ပေႃးၼႂ်းမိူင်းတႆးႁဝ်းၵေႃႈ ၸဝ်ႈၽႃႉမွၵ်ႇမႆႇ ႁဝ်းၵေႃႈလူဝ်ႇႁဵတ်းဝႆႉ ၸဝ်ႈၽႃႉမွၵ်ႇမႆႇ ႁဵတ်းႁၢင်ႈဝႆႉ ၸဝ်ႈၽႃႉမွၵ်ႇမႆႇ။ ဢဝ်ၽိလၢတ်ႈမေႇၼႆႉ မၢၵ်ႇဢုတ်ႇၸိူဝ်းၼႆႉ သၢႆးၸိူဝ်းၼႆႉ ၼွၵ်ႈၼွၵ်ႈ ႁႂ်ႈႁဵတ်းႁၢင်ႈၵူၼ်းၸၢႆးဝႆႉႁေ ၸုၵ်းဝႆႉၼႃႇ။ မၼ်းတေႁဵတ်း ပေႃးလိူၼ် ဢႃႇ ယၢင်ႇၵေႃႈ လိူၼ်လပ်းၼႆႉ ဝၼ်း 14 ၶမ်ႈ ဝၼ်းၽိတ်ႈလိူၼ်လပ်းၼႆႉ မၼ်းမႃးဢဝ်တႃႇသေႇလူး၊ မႃးၸႂ်းၶုမ်မၼ်းႁေ မႃးၸႂ်းႁိူၼ်းမၼ်းႁေ မႃးၸႂ်းဝၢၼ်ႈမိူင်းမၼ်းႁေ မႃးလႄႇၼႂ်းဝၢၼ်ႈၼႂ်းၼႃးသူႁေ မၼ်းမႃးဢဝ်တႃႇသေႇ။ သူလူဝ်ႇႁဵတ်းဝႆႉ။ ပေႃးသူႁဵတ်းဝႆႉယဝ်ႉၼႆ မၼ်းၵေႃႈတေဝႃႈ ဢိူဝ်ႈ လုၵ်ႈလုၵ်ႈလၢၼ်လၢၼ်ၸိူဝ်းၼႆႉ ယင်းဢမ်ႇလိုမ်းၵဝ်၊ တိုၵ်ႉၶုၵ်းၸႂ်လႆႈၵဝ်ယူႇ၊ တိုၵ်ႉႁူႉၵုင်ႇၵျေးၸူးၵဝ်ယူႇၼႆ မၼ်းၵေႃႈမီးလီၸႂ်ၼႃႇ၊ မီးတၢင်းသိူဝ်းၸႂ် မီးတၢင်းလီၸႂ်။ ႁေၵေႃႈ ပေႃးၶိုၼ်ႈမိူဝ်း ၶိုၼ်ႈမိူင်းၼိပ်ႉပၢၼ်ႇႁေၵေႃႈ မၼ်းၵေႃႈမိူဝ်းဢုပ်ႇမိူဝ်းလၢတ်ႈဝႃႈ ဢိူဝ်ႈ လုၵ်ႈလၢၼ်ႁဝ်း လုၵ်ႈလၢၼ်ႁဝ်း လုၵ်ႈလၢင်းႁဝ်း ၵူၼ်းမိူင်းႁဝ်းတႄႉ ပဵၼ်ၵူၼ်းလီ ဢိူဝ်ႈ ပိူၼ်ႈႁူႉၵုင်ႇၵျေးၸူး ႁၢင်ႈႁဝ်းၵေႃႈ ၶဝ်ႁဵတ်းဝႆႉၼႃႇ ႁဝ်းမိူဝ်းႁၼ်မႃးဝႃႈၼႆ မၼ်းၵေႃႈတေမိူဝ်းဢုပ်ႇၼႃႇ။ ပေႃးမႃးၸႂ်း ဝၢၼ်ႈၵဝ်ႇမိူင်းလင်ၼႆႉ ႁၢင်ႈၵေႃႈဢမ်ႇႁၼ်ၼႃႇ ႁၢင်ႈၵေႃႈဢမ်ႇႁၼ် ဢမ်ႇႁဵတ်းဝႆႉမဵဝ်းၼႆ မၼ်းၵေႃႈ မႃးၵေႃႈၸႂ်လဵၵ်ႉ မိူဝ်းၵေႃႈၸႂ်လဵၵ်ႉၼႃႇ။ တေဝႃႈ ဢိူဝ်ႈ လွၼ်ႉၸိူဝ်းၼႆႉ ဢမ်ႇႁူႉၵုင်ႇၵျေးၸူး ဢမ်ႇၶိုၵ်ႉၸႂ်လႆႈၵဝ် ဢမ်ႇႁူႉၵုင်ႇၵျေးၸူးၵဝ်ၼႆ ၸဝ်ႈၽႃႉၼႆႉၼႃႇ။ ၵူႈမိူင်းဢႃႈ ၸဝ်ႈၽႃႉၼႆႉ ဢၼ်ႁဝ်းဝႃႈ ၸဝ်ႈၽႃႉ 33 မိူင်း ၸဝ်ႈၽႃႉ 34 မိူင်း ၸဝ်ႈၽႃႉမိူင်းလႂ်ၵေႃႈႁဵတ်းဢႃႈ။ တီႈမိူင်းထႆးၼႆႉ တီႈမႄႈႁွင်ႈသွၼ်ၼႆႉ ပိူၼ်ႈႁဵတ်းဝႆႉၼႃႇ ၸဝ်ႈၽႃႉတႆး ၸဝ်ႈၽႃႉတႆး ပိူၼ်ႈႁွင်ႉဝႃႈ ၸဝ်ႈၽႃႉၵူဝ်းလၢၼ်ႇ ၸဝ်ႈၽႃႉပၢင်မူၼႆႉ ပဵၼ်ၶိူဝ်းၸဝ်ႈၽႃႉမွၵ်ႇမႆႇၵေႃႈ လုၵ်ႉတၢင်းမွၵ်ႇမႆႇလၢင်းၶိူဝ်းမႃး ပိူၼ်ႈမႃးယူႇတီႈပၢင်မူ ပိူၼ်ႈမႃးယူႇမိူင်းမႄႈႁွင်ႈသွၼ် မိူဝ်ႈလဵဝ်ပိူၼ်ႈႁဵတ်းႁၢင်ႈၸဝ်ႈၽႃႉတႆးဝႆႉ ၶဵၼ်ႁူဝ်တႆးႁေ ၸုၵ်းဝႆႉၼႃႇ ယိပ်းလႅဝ်းႁေ ပီႈၼွင်ႉမိူင်းတႆးႁဝ်းၵေႃႈ လူဝ်ႇႁဵတ်းဝႆႉၵူႈမိူင်းဢိူဝ်ႈၼႃႇ။ မိူဝ်ႈလဵဝ်ၼႆႉ ၵၢပ်ႈတေႃႈလဵဝ်ၼႆႉ ႁဵတ်းၵေႃႈငၢႆႈလူး၊ ၵူၼ်းမေႃပၼ်ႇႁၢင်ႈၵေႃႈၼမ်ၼႃႇ၊ ႁဵတ်းၵေႃႈဢမ်ႇၵႃႈ။ ၸဝ်ႈၽႃႉမိူင်းပွၼ်ၵေႃႈ ႁဵတ်းမိူင်းပွၼ်၊ ၸဝ်ႈၽႃႉမိူင်းၼၢႆးၵေႃႈ ႁဵတ်းမိူင်းၼၢႆး၊ ၸဝ်ႈၽႃႉလၢႆးၶႃႈၵေႃႈ ႁဵတ်းလၢႆးၶႃႈ၊ ၸဝ်ႈၽႃႉမိူင်းၵိုင် ႁဵတ်းမိူင်းၵိုင်၊ ၸဝ်ႈၾႃႉ 33 ၸဝ်ႈၾႃႉ 34 ၸဝ်ႈၾႃႉ ႁဵတ်းႁႂ်ႈမီး 34 ၸဝ်ႈၾႃႉၼႃႇ။ ႁဵတ်းၸဝ်ႈၾႃႉမိူင်းပၼ်ႇၵေႃႈ ႁဵတ်းၸဝ်ႈၾႃႉ ယင်းၵေႃႈ ၸဝ်ႈၾႃႉဢၼ်ၵျႃႉၼႃႇၼႆႉ ၸဝ်ႈၾႃႉ ၸဝ်ႈထုၼ်းယဵၼ်ၼွင်ဝွၼ်ၼၼ်ႉၼႃႇ ၸဝ်ႈထုၼ်းယဵၼ်ၼွင်ဝွၼ်ၼႆႉ ဢဝ်လူဝ်ႇၵျႃႉၼႃႇ ဢၼ်ၸဝ်ႈၼႆႉၼႃႇ မၼ်းၸဝ်ႈၼႆႉပဵၼ်ၵူၼ်းလႅတ်း ၸဝ်ႈၾႃႉထုၼ်းယဵၼ်ၼႃႇ ၶေႃႈၵႂၢမ်းၸဝ်ႈလၢတ်ႈဝႆႉၶႅမ်ႉၼႃႇ လူဝ်ႇႁဵတ်းႁၢင်ႈၸဝ်ႈၼၼ်ႉ ႁဵတ်းၵူႈမိူင်းဢႃႈ ၵျႃႉၵေႃႈႁဵတ်း ဢမ်ႇၵျႃႉၵေႃႈႁဵတ်းဢႃႈ မၼ်းပဵၼ်ၽူႈမီးၵျေးၸူးႁဝ်းလူင် ၸဝ်ႈၾႃႉ ၵူႈမိူင်း ၵူႈမိူင်း ႁဵတ်းၵူႈမိူင်း ထုၵ်ႇလီႁဵတ်းၶႃႈၼႆႉၼႃႇ လူဝ်ႇႁဵတ်းဝႆႉ ႁဵတ်းႁႂ်ႈတင်ႈဝႆႉၵၢင်ဝဵင်းႁဝ်းၼႃႇ ဝၢၼ်ႈမိူင်းႁဝ်းတေမီးၽုင်းတၼ်းၶူဝ်း လုၵ်ႈလၢင်းႁဝ်းတေဝႃႈငၢႆႈထွမ်ႇၵႂၢမ်း လုၵ်ႈလၢၼ်ႁဝ်းတေလၵ်းလႅမ် မီးပႃႇရမီႇ မီးဢမ်းၼၢတ်ႈ ႁဵတ်းသင်ၵေႃႈၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈၶိုၼ်ႈယႂ်ႇႁိူဝ်ႈႁိူင်းၼႃႇ။ မိူင်းထႆးၼႆႉ ပိူၼ်ႈႁဵတ်းၵူႈဝဵင်းၶႃႈ။ မိူင်းထႆးၼႆႉ ၸဝ်ႈၾႃႉလမ်းပုၼ်းၼႆႉၼႃႇ ၸဝ်ႈၾႃႉလမ်းပုၼ်းၼႆႉ ၸိုဝ်ႈဝႃႈ ၸဝ်ႈၾႃႉၸႃႇမထေးဝီးၼႆႉ မီးၵူႈတီႈႁႃႉ ပိူၼ်ႈႁဵတ်းဝႆႉႁၢင်ႈ ပေႃးၽႂ်ၵႂႃႇၼႆ ၵႂႃႇလူႇၵႂႃႇဝႆႈ။ ၸဝ်ႈၾႃႉၵဵင်းမႆႇၵေႃႈ ပိူၼ်ႈႁဵတ်းၼႃႇ ႁဵတ်းဝႆႉၼႂ်းၵၢင်ဝဵင်းၵမ်းလဵဝ်ဢႃႉၼႃႇ။ ႁဝ်းၵေႃႈလူဝ်ႇႁဵတ်း ႁဵတ်းဝႆႉၵူႈမိူင်း ၵူႈမိူင်းဢႃႉ ၽွမ်ႉၵၼ်ႁဵတ်း။ ပေႃးႁဝ်းႁဵတ်းဝႆႉၼႆ လုၵ်ႈလၢၼ်ႁဝ်းၵေႃႈ တေဝႃႈငၢႆႈထွမ်ႇၵႂၢမ်းၼႃႇ။ ပေႃးႁဝ်းလၢတ်ႈၼႄလွင်ႈထွမ်ႇၵႂၢမ်းၼႆႉၼႃႇ ႁဝ်းတေလၢတ်ႈၼႄသူမဵဝ်းၼႃႇ ၽူႈထွမ်ႇငိၼ်းတင်းလၢႆ ထွမ်ႇလီလီၼႃႇ။ လုၵ်ႈဢွၼ်ႇၼႆႉ ဢသၢၵ်ႈ 6 ၶူပ်ႇ 7 ၶူပ်ႇ 8 ၶူပ်ႇ 9 ၶူပ်ႇ 10 ၶူပ်ႇၼႆႉ ပေႃးပေႃႈသွၼ် ပေႃးမႄႈသွၼ်ၼႆႉ သွၼ်ၵမ်းၵႄႈ သွၼ်ၶွင်ႈၵႄႈ မၼ်းလႅၼ်ႈၵႂႃႇၸူးမႄႈထဝ်ႈဢႃႉ။ ပေႃးမႄႈထဝ်ႈသွၼ်ၼႆႉ မႄႈထဝ်ႈသွၼ်တင်းဝၼ်းတင်းၶိုၼ်းၵေႃႈ မၼ်းဢမ်ႇၵႂႃႇလႂ်ၶႃႈ။ မၼ်းၵျိူၵ်ႈပေႃႈထဝ်ႈမႄႈထဝ်ႈၼႃႇ လုၵ်ႈဢွၼ်ႇၼႆႉၼႃႇ။ မၼ်းၵျိူၵ်ႈပူႇမၼ်း မၼ်းၵျိူၵ်ႈလုင်းမၼ်းၼႃႇ မၼ်းၵျိူၵ်ႈပေႃႈထဝ်ႈမၼ်းၼႃႇ။ ပေႃးဝႃႈလုၵ်ႈၶဝ်ၼႆႉ ႁဝ်းတိုၵ်ႉလၢတ်ႈတေႃႇၵမ်းၼႆႉ မၼ်းလႅၼ်ႈၵႂႃႇဝႃႈ မၼ်းၵႂႃႇယူႇၸွမ်းပေႃႈထဝ်ႈဢႃႉ။ ယဝ်ႉ ပေႃးပေႃႈထဝ်ႈသွၼ်လႆႈ သွၼ်တင်းဝၼ်းၵေႃႈ မၼ်းဢမ်ႇပၢႆႈၼႄႇ ၼမ်ႉၸႂ်လုၵ်ႈဢွၼ်ႇၼႆႉ။ ပေႃးဝႃႈဢထိပ်ႉပႄႇသူတူၺ်းဢၼ်ၼႆႉလႃႈ လုၵ်ႈဢွၼ်ႇၼႆႉ ပေႃႈသွၼ်မႄႈသွၼ်ၼႆႉ တၼ်းသွၼ်လႆႈၵမ်းၵမ်းၵူၺ်း။ မၼ်းပေႃးလႅၼ်ႈၵႂႃႇၸူးပေႃႈထဝ်ႈဢႃႉ လႅၼ်ႈၵႂႃႇၸူးမႄႈထဝ်ႈဢႃႉ။ ၵွပ်ႈဝႃႈ ၵူၼ်းထဝ်ႈၼႆႉ ၶဝ်မေႃဢဝ်ၸႂ်လုၵ်ႈဢွၼ်ႇ၊ ၵူၼ်းထဝ်ႈၼႆႉ ၶဝ်မေႃသင်ႇသွၼ်လုၵ်ႈဢွၼ်ႇ၊ ၵူၼ်းထဝ်ႈၼႆႉ ၶဝ်မေႃၸွမ်းၸႂ်လုၵ်ႈဢွၼ်ႇၼႃႇ။ ပေႃးၸိူင်ႉၼၼ် ပေႃးသူႁဵတ်းဝႆႉႁၢင်ႈၸဝ်ႈၾႃႉ ပေႃးၼႆ ၸဝ်ႈၾႃႉၼႆႉ ပဵၼ်ၵူၼ်းထဝ်ႈဢႃႉၼႃႇ၊ မၼ်းၵေႃႈတေသင်ႇသွၼ်လုၵ်ႈလၢင်းသူၼႆႉ။ ပေႃးၵႂႃႇႁူင်းႁဵၼ်းၵေႃႈ တေပဵၼ်ၵူၼ်းလီ ၶတ်းၸႂ်ႁဵၼ်းၼင်သိုဝ် ၶတ်းၸႂ်ႁဵၼ်းလိၵ်ႈလၢႆး ၶတ်းၸႂ်သွၼ်လိၵ်ႈသွၼ်လၢႆး ၶတ်းၸႂ်ႁဵၼ်းပိင်ႇၺႃႇတၢင်းႁူႉ။ ပေႃးမႃးႁိူၼ်း မၼ်းၵေႃႈၶတ်းၸႂ်ၸွႆႈၵၢၼ်ပေႃႈၵၢၼ်မႄႈ ၶတ်းၸႂ်ၸွႆႈၵၢၼ်ႁိူၼ်း မႂ်ႇသုင်ပေႃႈ မႂ်ႇသုင်မႄႈ ႁဵတ်းၵၢၼ်ၸွႆႈပေႃႈမႄႈ ႁဵတ်းၵၢၼ်ႁိူၼ်း တဵၵ်းၶဝ်ႈ တဵၵ်းၼမ်ႉ တမ်ၶဝ်ႈ ထူႁိူၼ်း ပတ်းႁိူၼ်း လၢင်ႉဝၢၼ်ႇ တူၺ်းလိၵ်ႈ ႁဵတ်းၵၢၼ်ႁိူၼ်း တႅမ်ႈလိၵ်ႈတႅမ်ႈလၢႆး မၼ်းၵေႃႈၶတ်းၸႂ်ႁဵတ်း။ ၵွပ်ႈဝႃႈ ပေႃႈထဝ်ႈၸွမ်းၼူဝ်းႁူဝ်ၸႂ် ႁဵတ်းၸိူင်ႉၼၼ်ၼႃႇၼေႃႈ။ ပေႃးဝႃႈႁဝ်းႁဵတ်းဝႆႉၼႆ ပိူၼ်ႈႁွင်ႉဝႃႈ ၵုင်ႇၵျေးၸူး ၵူၼ်းထဝ်ႈၼႆႉ ယႂ်ႇၼႃႇၼႃႇ။ ပေႃးႁဝ်းမီးလုၵ်ႈၼႃႇ ႁဝ်းၵမ်ႈၼမ်ၼႆႉ ႁဝ်းၵေႃႈႁဵတ်းၵၢၼ်တင်းဝၼ်းတင်းဝၼ်း ႁဝ်းဢၢပ်ႈပၼ်ပေႃႈထဝ်ႈ လူလွမ် ပႂ်ႉထိင်း။ ပေႃးႁဝ်းမီးမႄႈထဝ်ႈ ႁဝ်းၵေႃႈဢၢပ်ႈဝႆႉပၼ်မႄႈထဝ်ႈ တူၺ်းပႃးလၢၼ်လူး။ မႄႈထဝ်ႈၼႆႉ ႁဵတ်းၵေႃႉလၢၼ် တင်းဝၼ်းတင်းဝၼ်းၼႃႇ ႁဵတ်းၵေႃႉၵၼ်။ ပေႃးႁဝ်းမႃးၵေႃႈ တင်းၵူႈ တင်းၼၢႆး တင်းလၢၼ် တင်းပေႃႈထဝ်ႈ တင်းလၢၼ် ႁဵတ်းၵေႃႉၵၼ်ၼေႃႈ သႂ်ႇၽႅၼ်ႇလႅင်းလႅင်းဝႆႉ ဢၼ်ၼၼ်ႉၼႃႇ။ ၼၼ်ႉၼႃႇ သူၸဝ်ႈၸဵၼ်းၸၢႆးတႄႉလႄႈ ဢထိပ်ႉပႄႇၶႅမ်ႉၵႄႈလူး သူၸဝ်ႈလူဝ်ႇႁဵတ်းဝႆႉ။ ၵူၼ်းထဝ်ႈဢၼ်ပဵၼ်ထဝ်ႈဝၢၼ်ႈထဝ်ႈၼႃး ပူႇႁဵင်ဢၼ်တၢႆၵႂႃႇၵေႃႈ လူဝ်ႇႁဵတ်းဝႆႉၵူႈၵေႃႉ။ ပူႇႁဵင်တၢႆ ပူႇၵၢင်ႉတၢႆ မုၼ်ၸဝ်ႈလူင်တၢႆ မုၼ်ၸဝ်ႈလူင်လွၼ်ႇ ၸဝ်ႈၾႃႉၼွၼ်းၽေး လူဝ်ႇႁဵတ်းဝႆႉၶႃႈၼႆႉ လူဝ်ႇႁဵတ်းၵူႈႁဵင် လူဝ်ႇႁဵတ်းၵူႈဝဵင်းၵူႈဝဵင်းဢႃႈ ႁဵတ်းဝႆႉတႄႉတႄႉၼႃႇ ႁဵတ်းဝႆႉတႄႉတႄႉ။ မိူၼ်ၵေႃႈလႆႈ မိူၼ်ၵေႃႈလႆႈ ၵမ်းသူၸဝ်ႈတေထၢမ်ဝႃႈ ဢမ်ႇတၼ်းႁူႉၸၵ်း ယိၼ်းၸိုင် ၼႆ ဢမ်ႇတၼ်း ဢမ်ႇယၢမ်ႈႁၼ်ၼႃႈၶဝ်လူးၼႆ ဢမ်ႇလူဝ်ႇႁၼ်လူး။ ႁဵတ်းႁႂ်ႈပဵၼ်ၵူၼ်းၸၢႆး ၶဵၼ်းၶဵၼ်းႁူဝ်တႆးႁေၵေႃႈလႆႈၼႃႇ။ ပေႃးပဵၼ်ၵူၼ်းၸၢႆး ပေႃးပဵၼ်မႄႈယိင်းၵေႃႈ ႁဵတ်းႁႂ်ႈပဵၼ်မႄႈယိင်းႁေ ၶဵၼ်းၶဵၼ်းႁူဝ်တႆးၵေႃႈလႆႈၼႃႇ ၼႃႇ။ လၵ်ႉသမႃးၶဝ် ဢမ်ႇၸႂ်ႈဝႃႈ ၵူၼ်းပၼ်ႈႁၢင်ႈၶဝ်ၼၼ်ႉ မၼ်းတေပၼ်ႈဢွၵ်ႇမႃးမိူၼ်ႁိုဝ်ၵေႃႈ ပေႃးၸႂ်ဢႃႈၼႃႇ။ ဢၼ်ၼႆႉ လူဝ်ႇႁဵတ်းၶႃႈၼႆႉ။ ႁဝ်းႁၼ်မိူင်းၶိုၼ်ႈယႂ်ႇၼႆႉ ပိူၼ်ႈႁဵတ်းၵူႈမိူင်းၶႃႈၼႃႇ။ ႁဝ်းၶႃႈမႃးလႄႇမိူင်းၼႆႉ ႁဝ်းၵႂႃႇလႄႇမိူင်းဝႅတ်ႉၼၢမ်း ပိူၼ်ႈၵေႃႈႁဵတ်း၊ ႁဝ်းၵႂႃႇလႄႇမိူင်းၶႄႇ ပိူၼ်ႈၵေႃႈႁဵတ်း၊ ႁဝ်းလႄႇမိူင်းထႆးၵေႃႈ ၸႂ်ႉၵူႈဝဵင်းဢႃႈ။ မိူင်းထႆးၼႆႉ ပိူၼ်ႈႁဵတ်းၵူႈဝဵင်းဢႃႈၼႃႇ။ ပီႈၼွင်ႉမိူင်းတႆးႁဝ်းၵေႃႈႁဵတ်းၼႃႇ။ ၸဝ်ႈၽႃႉၵူႈဝဵင်း ၵူႈဝဵင်း ႁႂ်ႈမီးၵူႈဝဵင်း။ ၾူၼ်တေတူၵ်းဢႃႈ။ ဢဝ်ၵႃႈၼႆႉၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉၵွၼ်ႇ ဢဝ်ၵႃႈၼႆႉၵွၼ်ႇ။ မိူဝ်ႈၼႆႉ ဢုပ်ႇၵၼ်ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းၶဝ်ၵူႈၵေႃႉ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။